EP မၢႆ 7 လိူၵ်ႈၵိူတ်ႇလႆႈတႄႉႁႃႉ ၼႂ်းၸၢတ်ႈပၢၼ် ဢၼ်ပဵၼ်ၵူၼ်း မီးၵူၼ်းၽၢႆႇတင်းလူင်တင်းၼမ်သေလႄႈ ထၢင်ႇဝူၼ်ႉဝႃႈ ၸၢတ်ႈပၢၼ်ၼိုင်ႈ လိူၵ်ႈၵိူတ်ႇလႆႈတႄႉႁႃႉ ၵွပ်ႈတူင်ႇဝူင်းၵူၼ်း ယၢမ်းမိူဝ်ႈလဵဝ် ၽွင်းမိူဝ်ႈလဵဝ် ၸၢတ်ႈပၢၼ်လဵဝ် မၼ်းမီးၵူၼ်းပူၼ်ႉပႅၼ်ၵၼ်ဝႆႉ တင်းလူင်တင်းၼမ် ဢမ်ႇဝႃႈမိူင်းလႂ်သေ ဢမ်ႇဝႃႈၵူႈဝၢၼ်ႈၵူႈမိူင်း ၼိုင်ႈ မီးၵူၼ်းၸၼ်ႉမၢၵ်ႈမီး ၸၼ်ႉထူၼ်ႈသုင် ငိုၼ်းၶမ်းၼမ်၊ သွင် မီးၵူၼ်းၸၼ်ႉထူၼ်ႈၵၢင် ပေႃးယူႇပေႃးၵိၼ်၊ သၢမ်မႃး ယဝ်ႉၵေႃႈ မီးၵူၼ်းၸၼ်ႉဢၼ်ၽၢၼ်တႄႉတႄႉဝႃႈဝႃႈ ႁႃၸဝ်ႉၵိၼ်ၶမ်ႈ၊ မၢင်ၵေႃႉၽၢၼ်ဢမ်ႇပေႃး ယင်းပဵၼ်ၵူၼ်းတုၵ်ႉၵတႃႇ ၽိၵူင်ၽိၵၢၼ်ဝႆႉထႅင်ႈ။ တေႃႇပေႃးမီးၵူၼ်းတင်းလူင်တင်းၼမ် ထၢမ်ဝႃႈ ၵွပ်ႈသင် ႁဝ်းလႆႈမႃးၺႃး မႃးထူပ်းလွင်ႈမဵဝ်းၼႆႉ ႁဝ်းယွၼ်းတွပ်ႇလၢတ်ႈ ၸႅင်ႈၸႅင်ႈလႅင်းလႅင်းဝႃႈ ႁဝ်းလိူၵ်ႈၵိူတ်ႇလႆႈၼႃႇ။ ဢၼ်ၼႆႉ In Love Tai Channel ဢဝ်မႃးၽၢၵ်ႇတွၼ်ႈပီႈၼွင်ႉၶဝ် ႁၼ်ထိုင်ၸိူင်ႉႁိုဝ်ၼႆ ၶႅၼ်းတေႃႈသူင်ႇသျႄးပၼ်သေၵမ်းတီႈၶႃႈ။ ႁဝ်းပဵၼ်ၽူႈလိူၵ်ႈၵိူတ်ႇလႆႈ ႁင်းႁဝ်း ႁင်းတူဝ်ၸဝ်ႈၵဝ်ႇ မၼ်းဢမ်ႇၸႂ်ႈ မီးၶုၼ်ၽီ ၼၢင်းၽီမဵဝ်းလႂ် မႃးႁဵတ်းႁႂ်ႈႁဝ်းပဵၼ်သေဢိတ်း။ ၵူၼ်းႁဝ်းယူႇတီႈလွင်ႈႁဵတ်းသၢင်ႈ လွင်ႈၵၢၼ်ႁႃငိုၼ်းႁႃၶမ်း လွင်ႈၵၢၼ်ၵပ်းသိုပ်ႇၼႃႈၵၢၼ် ၵူႈလွင်ႈလွင်ႈ ႁွင်ႉဝႃႈ ပီႈၼွင်ႉထႆးႁွင်ႉဝႃႈ ၵမ်ႇလိၶိတ်ႉ ဢမ်ႇၸႂ်ႈၼႆဝႃႈ ၸွမ်းလူၺ်ႈလွင်ႈဢၼ်ႁဵတ်းဢၼ်ဢမ်ႇလီဝႃႈ ၼႃႇ ၵူၼ်းႁဝ်းပေႃးဝႃႈႁဵတ်းဢမ်ႇလီဝႆႉၼႆ ၼႂ်းၸၢတ်ႈပၢၼ်ယၢမ်းလဵဝ် ပၢင်ၵွၼ်ႇၵေႃႈလီၼႃႇ ဢွၼ်ႁဝ်းႁႂ်ႈလႆႈမႃးၵိူတ်ႇဝႆႉတီႈၼိုင်ႈလႄႈမိူင်းၼိုင်ႈ ပဵၼ်လုၵ်ႈၵေႃႉၼိုင်ႈလႄႈ လၢၼ်ၵေႃႉၼိုင်ႈၼႆၶႃႈ။ မၢင်ၵေႃႉထၢင်ႇထႅင်ႈႁဵတ်းသင်ဝႃႈ ၵေႃႉၼႆႉၵိူတ်ႇမႃးဝၢၼ်ႈ ပဵၼ်ၵူၼ်းမၢၵ်ႈမီး ပဵၼ်လုၵ်ႈၵူၼ်းသထေး၊ မၢင်ၵေႃႉၵိူတ်ႇမႃးၼႂ်းႁေႃၼႂ်းႁိူၼ်းၵူၼ်းၵွတ်ႇၽၢၼ် ၶဝ်ႈၵေႃႈဢမ်ႇမီးၵိၼ် ငိုၼ်းၶမ်းသိူဝ်ႈၽႃႈတေသႂ်ႇၵေႃႈဢမ်ႇမီး။ ၵွပ်ႈၼၼ်လႄႈ တိုၼ်းလၢင်းမီးဢမ်ႇမိူၼ်ၵၼ်။ ၼိုင်ႈ မၢင်ၵေႃႉၼႃႈတႃလဝ်းႁၢင်ႈလီ တူဝ်ၶိင်းၵေႃႈၶၢဝ်မူတ်းၸိုၼ်ႈသႂ်။ သွင် မၢင်ၵေႃႉမီးတၢင်းႁူႉပိင်ႇၺႃႇ ႁူႉလိၵ်ႈႁူႉလၢႆးလီ ၸိူဝ်းၼၼ်ႉ မီးၵူၼ်းၽၢႆႇၼမ် ဢမ်ႇပွင်ႇၸႂ် ၸႂ်လဵၵ်ႉၸႂ်ဢေႇ ထၢင်ႇလဵၵ်ႉတူဝ်ၸဝ်ႈၵဝ်ႇ သွၵ်ႈႁႃ ၽႂ်တေမႃးတွပ်ႇလႆႈလွင်ႈၼႆႉ။ မိူဝ်ႈၼႆႉႁဝ်းၶႃႈ In Love Tai Channel ဢဝ်မႃးၽၢၵ်ႇတွၼ်ႈ။ မၢင်ၵေႃႉဝူၼ်ႉဝႃႈ မၼ်းဢမ်ႇၽဵင်ႇပဵင်း ၵမ်ႇၽႃႇၼႆႉဢမ်ႇလီယူႇ။ တီႈတႄႉ ၵူႈလွင်ႈဢၼ်ႁဝ်းလႆႈထွမ်ႇမႃးႁွတ်ႈယၢမ်းမိူဝ်ႈလဵဝ် တင်းသဵင်ႈမီးတီႈမႃး ၸွမ်းၼင်ႇလူၺ်ႈဢၵုသူဝ်ႇ တၢင်းႁဵတ်းဢမ်ႇလီ တီႈလႆႈႁဵတ်းဝႆႉၼိုင်ႈ မႃးႁွတ်ႈတီႈၼႆႈ ၸိူဝ်းၼၼ်ႉ ႁူႉဝႆႉသေယဝ်ႉ ယၢမ်းၼႆႉ ထၢမ်ၶိုၼ်းတူဝ်ၸဝ်ႈၵဝ်ႇ ႁဝ်းတေလႆႈဢွၵ်ႇပႅတ်ႈပၢၼ်ၸီးဝိတ်ႉၶွင်ႁဝ်း ႁႂ်ႈလီငၢမ်း တူဝ်တွၼ်းသိုပ်ႇၵႂႃႇ။ မီးပိုၼ်းပၢၼ်ၽြႃးပဵၼ်ၸဝ်ႈ မႃးထွမ်ႇတူၺ်းၶႃႈၼႃႈ။ မီးသထေးၵေႃႉၼိုင်ႈ ၸိုဝ်ႈဝႃႈ ဢႃႇၼၼ်ႇထသဵတ်ႇထီ မၢၵ်ႈမီးငိုၼ်းၶမ်း 80 ၵူဝ်ႇၵီႇ ထိုင် 800 လၢၼ်ႉ မႁႃႇပႃႇၼၼႃႇ ပဵၼ်ငိုၼ်းၵၢပ်ႈယၢမ်းမိူဝ်ႈလဵဝ် ပဵၼ်လၢႆလၢႆမိုၼ်ႇလၢၼ်ႉဝၢတ်ႇ ဝႃႈၼင်ႇၼႆၶႃႈၼေႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉပဵၼ်တူဝ်တႅၵ်ႈၼိုင်ႈ ၼႂ်းၵၢပ်ႈပၢၼ်ၽြႃးပဵၼ်ၸဝ်ႈ ဢႃႇၼၼ်ႇထသဵတ်ႇထီ ပဵၼ်သထေးလူင်ယႂ်ႇဝႆႉ ၶွင်မိူင်းၼိုင်ႈ ၼႂ်းၵၢပ်ႈပၢၼ်ၽြႃးပဵၼ်ၸဝ်ႈ။ ၵူၺ်းၼႃႇ ပဵၼ်ၵူၼ်းၶီႈၼဵဝ်ၶီႈထီႇ မဵတ်ႉမူးမဵတ်ႉပေႇၵေႃႈ ဢမ်ႇႁႂ်ႈသဵၼ်ၵႂႃႇႁႃၽႂ်။ ယဝ်ႉၵေႃႈ သွၼ်လုၵ်ႈလၢင်းဝႃႈ လုၵ်ႈလုၵ်ႈၵူႈၵေႃႉ ထွမ်ႇဝႆႉ ယႃႇဝူၼ်ႉဝႃႈ ၶူဝ်းၶွင်ငိုၼ်းၶမ်း ဢၼ်တီႈဢူႈႁႃဝႆႉ မီးဝႆႉ ၽၢႆႇလူင်ၽၢႆႇၼမ် ယႃႇဝူၼ်ႉဝႃႈ မၼ်းတေဢမ်ႇမေႃသဵင်ႈ။ ၵွပ်ႈၼၼ်လႄႈ လုၵ်ႈလုၵ်ႈလၢင်းလၢင်း တေလႆႈၸႂ်ႉၸၢႆႇဢွၵ်ႇၵႂႃႇ ၼၼ်ႉ ဝၼ်းၼိုင်ႈမႃး မၼ်းမေႃသဵင်ႈ။ ၵွပ်ႈၼၼ်လႄႈ လုၵ်ႈလုၵ်ႈ ယႃႇလႆႈမႅင်ႇပၼ်ၽႂ်ၵေႃႉလႂ် ၼႃႈလႂ် ဢမ်ႇဝႃႈဢေႇလိုဝ်ၼမ် ႁဝ်းတေလႆႈႁၵ်ႉသႃဝႆႉ တၢင်းမၢၵ်ႈမီး ႁႂ်ႈႁိုင်ႁိုင်ၼၢၼ်းၼၢၼ်း။ ဢၼ်ၼႆႉပဵၼ်ၵႂၢမ်းသွၼ်လုၵ်ႈလၢၼ်မၼ်း မိူဝ်ႈၸၢတ်ႈပၢၼ်ယင်းမီး တူဝ်ၸႂ်ပႆႇတၢႆ။ ၼႆႉပဵၼ်ၶေႃႈသင်ႇသွၼ်သထေး ဢႃႇၼၼ်ႇတသဵတ်ႇထီ သွၼ်ဝႆႉၼႃႇ။ ၵွၼ်ႇမၼ်းတေတၢႆၼႆႉ မၼ်းသမ်ႉဢဝ်ငိုၼ်းၵႂႃႇၽင်ဝႆႉတီႈလိၼ် ၵၢပ်ႈပၢၼ်ၼၼ်ႉဝႃႈ ဢမ်ႇမီးပၢၼ်သထေး ဢဝ်ငိုၼ်းဢဝ်ၶူဝ်းၶွင် ဢၼ်မီးၵႃႈမီးၶၼ်သေ ၵႂႃႇၽင်ဝႆႉႁႃႈတီႈ။ ၵွပ်ႈဝႃႈမၼ်းမီးၼမ် ပေႃးမီးၵူၼ်းမႃးလၵ်ႉ တေဢမ်ႇသုမ်းၼမ် မၼ်းၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ ပႂ်ႉထွမ်ႇတူၺ်း မၢႆထူၼ်ႈသွင်ဝႃႈ ဢႃႇၼၼ်ႇတသဵတ်ႇထီ တၢႆယဝ်ႉ တေပဵၼ်ၸိူင်ႉႁိုဝ် တုၵ်ႉၶယၢပ်ႇ